မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းၸႄႈဝဵင်းသီႇပေႃႉ ၾႆးၾႃႉမွတ်ႇလႄႈ ၵူၼ်းမိူင်းၶဝ် လႆႈထူပ်းတၢင်းယၢပ်ႇလၢႆလွင်ႈ မိူၼ်ၼင်ႇ တႃႇတူမ်ႈႁုင်မိုဝ်ႉ တႃႇၸၼ်ၼမ်ႉၶိုၼ်ႈၼႂ်းယွင် တႃႇသွင်ႇႁႅင်းၽူင်း ၸိူဝ်းၼႆႉၼႆၶႃႈ။ မႃးဢိတ်းဢဝ် ၵႃႈၼၼ်ႉလႃႈ မီး ပိူၼ်ႈမီးဢၼ်ႁုင်ဢၼ်သႂ်ႇၾႆးၽူင်း ပိူၼ်ႈၼၼ်ႉမီးႁႅင်း။ ပေႃးဢၼ်ၸိူဝ်းၼႆႉတႄႉ ႁၼ်ပိူၼ်ႈသႂ်ႇၾႆး သႂ်ႇၽိုၼ်းဢဝ်ဝႃႈၼႃႇ ဢၼ်သွင်ႇၽူင်းၼႆႉ ပေႃးဝႃႈ ပိူၼ်ႈလူဝ်ႇၸၢၵ်ႈၵေႃႈ ၶဝ်ၵေႃႈယွၼ်းသွင်ႇၸိူင်ႉၼၼ်ဝႃႈ။ ပေႃးမီးလူတ်ႉမီးၵႃး မီးသဵင်ႇၵေႇၵေႃႈ ၸႂ်ယႂ်ႇသွင်ႇၵႂႃႇၸွမ်းၸိူင်ႉၼၼ်ႁႃႉ မၢင်ၵေႃႉၵေႃႈ။ ပဵၼ်လၢႆဝၼ်းၼႃႇ 3 ဝၼ်းမႃးၼႆႉၶႃႈပီႈ။ မၼ်းမီး လႆႈၵႂႃႇႁႃသွင်ႇၼႆႉ ဝၼ်းလဵဝ် လႆႈၵႂႃႇႁႃသွင်ႇၸွမ်းသဵင်ႈၶႃႈပီႈ။ တႄႉဝႃႈ မၢင်ၵေႃႉ ပိူၼ်ႈၸႂ်လီ ပိူၼ်ႈသွင်ႇပၼ်လၢႆလၢႆၶႃႈ၊ မၢင်တီႈၵေႃႈ လႆႈပၼ်ငိုၼ်းၶႃႈ။ ၵူၼ်းၼႂ်းဝဵင်းၵမ်ႈၼမ် ယွၼ်ႉၸႂ်ႉၾႆးၾႃႉသေ ၸၼ်ၼမ်ႉတႃႇၸႂ်ႉတႃႇဢၢပ်ႇၵူႈဝၼ်းလႄႈ ၽွင်းၾႆးၾႃႉမွတ်ႇၼႆႉ လႆႈဢွၼ်ၵႂႃႇဢၢပ်ႇၼမ်ႉပေႃႉၵၼ်ၼႆၶႃႈ။ ၵူၼ်းမိူင်းလႆႈယၢပ်ႇၵိူတ်ႇၶႃႈၼႃႇ။ မၢင်ၵေႃႉ မီးယူႇၼမ်ႉမေႃႇ မၼ်းၼၼ်ႉလႄႈ ယင်းၾႆးမႃးသေသေၼႃႇပီႈ၊ ယင်းၵေႃႈ ပိူၼ်ႈႁဵတ်းဝႆႉ ပိူၼ်ႈႁဵတ်းဝႆႉ ၸၼ်မၼ်းၶႃႈလႄႈ မႃးလဵဝ်တႄႉ ပိူၼ်ႈၸုၵ်းဝႆႉမူတ်းယဝ်ႉၶႃႈၼႃႇ။ ၾႆးၼမ်ႉမေႃႇလႄႈ ပိူၼ်ႈလႆႈၵႂႃႇႁႃဢၢပ်ႇၼမ်ႉ ၸိူဝ်းၼမ်ႉပေႃႉ ၼမ်ႉတူႈ ၸိူဝ်းၼၼ်ႉၶႃႈ မၼ်းမီးၽေးၶႃႈၼႃႇၼေႃႈ။ ဢၼ်ၾႆးမွတ်ႇၵႂႃႇၼႂ်းဝဵင်းသီႇပေႃႉၼႆႉ တင်ႈတႄႇဝၼ်းထီႉ 5 လိူၼ်တီႇသႅမ်ႇပႃႇ ယွၼ်ႉသိုၵ်းမၢၼ်ႈယိုဝ်းမၢၵ်ႇလူင်တူၵ်းသႂ်ႇလၵ်းၾႆး ႁိမ်းဝၢၼ်ႈၽႃၽိူၵ်ႇ ၼႃးလွႆလႄႈ ၾႆးၸင်ႇလႆႈမွတ်ႇၵႂႃႇ။ ယၢမ်းလဵဝ် ၼႂ်းဝဵင်းသီႇပေႃႉၼႆႉ ထၢၼ်ႇလႄႈ ၼမ်ႉမၼ်းၸိူဝ်ႉၾႆးၸိူဝ်းၼႆႉၵေႃႈ ၵႃႈၶိုၼ်ႈ။ ယွၼ်ႉၼၼ် ၵူၼ်းမိူင်းၶဝ်တႄႉ သင်ၾႆးၾႃႉတိုၵ်ႉသိုပ်ႇမွတ်ႇၵႂႃႇထႅင်ႈၶၢဝ်းယၢဝ်းၼႆၸိုင် တေထူပ်းတၢင်းယၢပ်ႇၽိုတ်ႇထႅင်ႈလၢႆလွင်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။